ဢေႃႈၶႃႈ မႂ်ႇသုင်ၶႃႈ မႃးႁူပ်ႉထူပ်းၸွမ်းၶႃႈ ၸွမ်ၶမ်းထႅင်ႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၶႃႈယိင်းဝႃႈပၼ် ၶေႃႈမုၼ်းလီလီ ၶေႃႈဝူၼ်ႉလီလီ တႃႇ 21 ဝၼ်း မႅင်ႇပၼ်ပၼ်ပီႈၼွင်ႉႁဝ်းၶဝ်ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈယိင်းမႃးႁူပ်ႉထူပ်းၸွမ်းပီႈၼွင်ႉႁဝ်းၶဝ် ၼႂ်းဝၼ်းထီႉ 6 ၼႆၶႃႈၼေႃႈ ပဵၼ်ထီႉ 6 ယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈယိင်းၵေႃႈမီးၶေႃႈမုၼ်းလီလီ သၢမ်ႁူဝ်ၶေႃႈ တေမႃးမႅင်ႇပၼ်ပၼ်ပီႈၼွင်ႉႁဝ်းၶဝ်ၼႆၶႃႈၼေႃႈ။ ဢေႃႈၶႃႈ ၵွၼ်ႇတီႈပီႈၼွင်ႉႁဝ်းတေၵႂႃႇထွမ်ႇၼႆၶႃႈၼေႃႈ ၵွၼ်ႇတီႈပီႈၼွင်ႉၶဝ်တေၵႂႃႇထွမ်ႇၼႂ်းသၢမ်ႁူဝ်ၶေႃႈၼႆႉၼႆ ယွၼ်းႁႂ်ႈပီႈၼွင်ႉၶဝ် တဵၵ်းလၢႆႉ တဵၵ်းသျႄး ယဝ်ႉၵေႃႈ တဵၵ်းတိတ်းတၢမ်းပၼ်ဢိတ်းၼိုင်ႈၼႆၶႃႈၼေႃႈ။ လႆႈၶေႃႈဝူၼ်ႉဢီႈသင်လီလီ ၸၢၵ်ႇၶႃႈယိင်းမႃးလၢတ်ႈၼႆၵေႃႈ ယႃႇလိုမ်းၶွမ်းမႅၼ်ႉဝႆႉပၼ်တႂ်ႈၶလိပ်ႉၼႆႉၼႆၶႃႈၼေႃႈ။ ဢေႃႈၶႃႈ ႁဝ်းမႃးထွမ်ႇၸွမ်းၵၼ် သၢမ်ႁူဝ်ၶေႃႈၶႃႈ။ ဝၼ်းမိူဝ်ႈၼႆႉၵေႃႈ သၢမ်ႁူဝ်ၶေႃႈၼႆႉ သၢမ်ႁူဝ်ၶေႃႈ တီႈဢၼ်ႁဝ်းႁဵတ်းယဝ်ႉ မၼ်းဢမ်ႇႁဵတ်းႁႂ်ႈႁဝ်းလီၶိုၼ်ႈ၊ မၼ်းပဵၼ်ၵူၼ်းတီႈႁဵတ်းႁႂ်ႈႁဝ်း ဢမ်ႇၵၢမ်ႇလီ ဢမ်ႇမီးသုၼ်ႇမီးလၢပ်ႈၼႆၶႃႈၼေႃႈ။ သၢမ်ႁူဝ်ၶေႃႈၼႆႉ မီးၸိူင်ႉႁိုဝ် ပဵၼ်သင်လႄႈ ႁဝ်းဢမ်ႇမီးသုၼ်ႇမီးလၢပ်ႈ ႁဝ်းႁဵတ်းသင်ၵေႃႈ မၼ်းဢမ်ႇပေႃးဢွင်ႇမႅင်ႇ ယွၼ်ႉပိူဝ်ႈသင်ၼႆၶႃႈၼေႃႈ။ မီးသၢမ်မဵဝ်း တီႈပိၵ်ႉၵၼ်ႉႁဝ်းဝႆႉယူႇၼႆၶႃႈၼေႃႈ။ ဢေႃႈၶႃႈ ၼၼ်ႉၵေႃႈပဵၼ် ၶေႃႈထီႉၼိုင်ႈၶႃႈ။ ႁဝ်းလႆႈၸႂ်ဝူၼ်ႉၼႂ်းလွင်ႈဢမ်ႇလီ လၢတ်ႈၼႂ်းလွင်ႈဢမ်ႇလီၼႆၶႃႈၼေႃႈ။ လၢတ်ႈလွင်ႈဢမ်ႇလီ ဝူၼ်ႉလွင်ႈဢမ်ႇလီ ဢၼ်ဝႃႈၼၼ်ႉ ယွၼ်ႉဝႃႈႁဝ်းဝူၼ်ႉၸိူင်ႉႁိုဝ် ယွၼ်ႉဝႃႈႁဝ်းလၢတ်ႈၸိူင်ႉႁိုဝ်ၼႆၶႃႈၼေႃႈ။ ႁဝ်းတေၵႆႉလၢတ်ႈဝႃႈ ႁဝ်းဢမ်ႇမီးငိုၼ်းၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းတေၵႆႉလၢတ်ႈဝႃႈ ႁဝ်းၼႆႉပဵၼ်ၵူၼ်းၵမ်ႇႁၢႆႉၼႃႇၼႆၶႃႈၼေႃႈ။ တေၵႆႉလၢတ်ႈဝႃႈ တေၵႆႉပွင်ႉတူဝ်ၸဝ်ႈၵဝ်ႇၼႆၶႃႈၼေႃႈ။ တေၵႆႉဝႃႈတူဝ်ၸဝ်ႈၵဝ်ႇ ဢူဝ်း ၵဝ်ၼႆႉၵမ်ႇႁၢႆႉၼႃႇ ႁဵတ်းဢီႈသင်ၵေႃႈ ပေႃးဢမ်ႇမိူၼ်ပိူၼ်ႈၼႃႇ။ ယဝ်ႉၵေႃႈ တေၵႆႉဝႃႈ ငိုၼ်းၵေႃႈဢမ်ႇမီး ငိုၼ်းၵေႃႈႁႃယၢပ်ႇၼႃႇ ႁဝ်းဢမ်ႇမိူၼ်ပိူၼ်ႈလူး။ ပိူၼ်ႈတႄႉ ပိူၼ်ႈမီးၵူၼ်းတိတ်းတၢမ်းၼမ် ႁဵတ်းၵၢၼ်ဢွၼ်ႊလၢႆႊၵေႃႈ ပိူၼ်ႈၶၢႆလႆႈလီ ႁဝ်းတႄႉ ႁဝ်းဢမ်ႇမီးလူး ၼႆၶႃႈၼေႃႈ။ ဢေႃႈၶႃႈ တေၵႆႉလၢတ်ႈပၼ်တူဝ်ၸဝ်ႈၵဝ်ႇၸိူင်ႉၼႆ ယွၼ်ႉၼၼ် မၼ်းႁဵတ်းႁႂ်ႈႁဝ်းဢမ်ႇၶိုၼ်ႈယႂ်ႇလႆႈ မၼ်းႁဵတ်းႁႂ်ႈႁဝ်းဢမ်ႇၵႂႃႇလႆႈၵႆလႆႈ မၼ်းႁဵတ်းႁႂ်ႈလၢပ်ႈႁဝ်းပိၵ်ႉပႅတ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶေႃႈထီႉၼိုင်ႈ ၵႂၢမ်းထႆးၶဝ်ဝႃႈ คิดในเชิงลบ ၼႆၶႃႈၼေႃႈ။ ဢေႃႈၶႃႈ လၢတ်ႈၼႂ်းလွင်ႈမၼ်းလူပ်းလူပ်းၼႆၶႃႈၼႃႇၼေႃႈ။ ဢေႃႈၶႃႈ ၵႂၢမ်းတႆးၸႅတ်ႈၸႅတ်ႈတႄႉဝႃႈၸိူင်ႉႁိုဝ်တႄႉ ဢမ်ႇႁူႉ ပေႃးဝႃႈပီႈၼွင်ႉၶဝ်ႁူႉၼႆၵေႃႈ ယႃႇလိုမ်းၶွမ်းမႅၼ်ႉဝႆႉပၼ်ၶႃႈယိင်းၼႆၶႃႈၼေႃႈ။ ၶႃႈယိင်းတေမႃးဢဝ်သေယဝ်ႉၵေႃႈ မႃးမွၵ်ႇလၢတ်ႈၼႂ်းၶလိပ်ႉၼႆၶႃႈၼေႃႈ။ ဢေႃႈၶႃႈ ၶေႃႈထီႉသၢမ် พร่ำบ่น ၼႆၶႃႈၼေႃႈ။ ဢေႃႈၶႃႈ ၵူၼ်းႁဝ်းၵူႈၵေႃႉၼႆႉ တေၵႆႉပွင်ႉၼႆၶႃႈၼေႃႈ၊ ပဵၼ်ၵူၼ်းၶီႈပွင်ႉၼႆၶႃႈၼေႃႈ၊ ပဵၼ်ၵူၼ်းၶီႈပွင်ႉ ၶီႈထႃႉ ၶီႈလႃႇ ၶီႈဝႃႈ ၸိူင်ႉၼႆ။ ဢၼ်ၼႆႉၵေႃႈ လူဝ်ႇလႆႈပၢၵ်ႈပႅတ်ႈၼႆၶႃႈၼေႃႈ။ ပေႃးဝႃႈ ၽႂ်ပဵၼ်ၸိူင်ႉၼႆဝႆႉယူႇ ပၢၵ်ႈပႅတ်ႈၶႃႈ။ ယႃႇပေၵႆႉပွင်ႉၼႃႇ၊ ယႃႇပေၵႆႉပဵၼ်ၵူၼ်းၶီႈပွင်ႉၼႃႇ၊ ယႃႇပေၵႆႉပဵၼ်ၵူၼ်းၶီႈဝႃႈ၊ ယႃႇပေၵႆႉပဵၼ်ၵူၼ်းၶီႈလႃႇၼႃႇ ၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ မၢင်ပွၵ်ႈၼႆႉ ဢမ်ႇၸႂ်ႈဝႃႈ ႁဝ်းပွင်ႉပိူၼ်ႈၼႃႇ၊ ႁဝ်းပွင်ႉတူဝ်ၸဝ်ႈၵဝ်ႇၼႃႇ။ တူဝ် မိူၼ်ၸိူင်ႉၼၼ် ဢၼ်ၼၼ်ႉၵေႃႈ ပဵၼ်ၵူၼ်းၶီႈၶၢၼ်ႉၼႃႇ၊ ပဵၼ်ၵူၼ်း ႁဵတ်းသင်ၵေႃႈ ဢမ်ႇလႆႈလွင်ႈ၊ ႁဵတ်းသင်ၵေႃႈ ဢမ်ႇမိူၼ်ပိူၼ်ႈ၊ ပဵၼ်ၵူၼ်းၵႆႉမိူၼ်ပိူၼ်ႈ။ ပိူၼ်ႈၼႆႉ ပိူၼ်ႈပႆၵႆႉ ပိူၼ်ႈႁဵတ်းသင်ၵေႃႈ ပိူၼ်ႈပႆဢၼ်ႁဵတ်းလႆႈလီလႆႈပဵၼ်၊ ႁဝ်းၼႆႉ ႁဵတ်းၵေႃႈ ဢမ်ႇမိူၼ်ပိူၼ်ႈဢေႈ၊ လႆႈလီမိူၼ် လႆႈငၢမ်းမိူၼ်ပိူၼ်ႈဢေႈ။ ႁဝ်းတေၵႆႉပွင်ႉၸိူင်ႉၼႆ ၼႆၶႃႈၼေႃႈ။ ဢမ်ႇဝႃႈၽႂ်တေပွင်ႉၼႂ်းလွင်ႈသင်သေ ဢမ်ႇဝႃႈၼႆ ပဵၼ်ၵူၼ်းတီႈၵႆႉ ပဵၼ်ၵူၼ်းတီႈၶီႈပွင်ႉ ၶီႈလႃႇ ၶီႈဝႃႈ ၼႆၶႃႈၼေႃႈ။ ဢေႃႈၶႃႈ သင်ၸိူင်ႉဝႃႈ ၽႂ်တီႈပဵၼ်ၼႂ်းၶေႃႈၼႆႉယူႇၼႆ ၼႅတ်ႈဢဝ်ပႅတ်ႈၶႃႈ ၼႅတ်ႈပၢၵ်ႈပႅတ်ႈၵမ်းလဵဝ် ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉပဵၼ်ၶေႃႈထီႉသွင် พร่ำบ่น ၶီႈပွင်ႉ ၼႆၶႃႈၼေႃႈ။ ဢေႃႈၶႃႈ ၶေႃႈထီႉသၢမ်ၶႃႈ หงุดหงิด ขี้โมโห ၼႆၶႃႈၼေႃႈ။ หงุดหงิด ขี้โมโห ၼႆႉၵေႃႈ ပဵၼ်ၵူၼ်းမိူၼ်ၸိူင်ႉၼင်ႇ ၵႆႉၸႂ်လမ်ငၢႆႈ โมโห ၼႆႉ ၵႆႉၸႂ်လမ်ငၢႆႈ ၵႆႉမီးတေႃးသ ဝႃႈၸိူင်ႉၼႆၼၼ်ႉၼႃႇၼေႃႈ။ ႁဵတ်းဢီႈသင် ၵႆႉၸႂ်လမ် ၵႆႉၸႂ်ပိတ်း ၸႂ်ပွတ်း ဝႃႈၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ၽႂ်တီႈပဵၼ်ၵူၼ်းတီႈၸႂ်လမ် ၸႂ်ပိတ်း ၸႂ်ပွတ်း ၵႆႉမီးတေႃးသၼႆႉ ပၢၵ်ႈပႅတ်ႈၶႃႈ။ ယႃႇပေဢဝ်မႃးၸႂ် ယႃႇပေဢဝ်မႃးယူႇဝႆႉၼႂ်းၸႂ်ႁဝ်းၼႆၶႃႈၼေႃႈ။ ယႃႇပေဢဝ်မႃးယူႇၼႂ်းၶႂၢမ်းၶိတ်ႉႁဝ်းၼႆၶႃႈၼေႃႈ။ သင်ဝႃႈတိုၵ်ႉမီးၼႂ်းသၢမ်ႁူဝ်ၶေႃႈ တီႈၶႃႈယိင်းလၢတ်ႈဝႆႉယူႇၼႆႉ ပၢၵ်ႈပႅတ်ႈၵမ်းလဵဝ်ၶႃႈ။ ၼင်ႇႁိုဝ်ႁဝ်းတေလႆႈပဵၼ်ၵူၼ်းၵၢမ်ႇလီ ပဵၼ်ၵူၼ်းၶျူၵ်ႈလီၼႆၶႃႈၼေႃႈ။ ဢေႃႈၶႃႈ ၵူႈဝၼ်းၼႆႉ ႁဝ်းလူဝ်ႇလႆႈလၢတ်ႈပၼ်တူဝ်ၸဝ်ႈၵဝ်ႇႁဝ်းဝႃႈ ႁဝ်းပဵၼ်ၵူၼ်းၵၢမ်ႇလီ ႁဝ်းၼၼ်ႉ ႁဝ်းမီးၵိၼ် ႁဝ်းမီးၼုင်ႈ ယဝ်ႉၵေႃႈ ႁဝ်းၼွၼ်းယဝ်ႉတိုၼ်ႇၶိုၼ်ႈမႃး ၵႃႈၼႆႉၵူၺ်းၵေႃႈ ႁဝ်းၵေႃႈပဵၼ်ၵူၼ်းၵၢမ်ႇလီယဝ်ႉၶႃႈၼေႃႈ။ ႁဝ်းလႆႈၵိူတ်ႇမႃးပဵၼ်ၵူၼ်းၼႆႉၵေႃႈ ႁဝ်းပဵၼ်ၵူၼ်းၵၢမ်ႇလီယဝ်ႉၶႃႈၼေႃႈ။ ဢေႃႈၶႃႈ ၼႂ်းသၢမ်ႁူဝ်ၶေႃႈ ၶေႃႈမုၼ်းလီလီ သၢမ်ႁူဝ်ၶေႃႈၼႆႉ သင်ဝႃႈပီႈၼွင်ႉၶဝ်မီးဝႆႉယူႇ ၼႅတ်ႈပၢၵ်ႈပႅတ်ႈၵမ်းလဵဝ်ၶႃႈၼေႃႈ။ ဢေႃႈၶႃႈ ႁဝ်းမႃးထူပ်းထူၼ်းၸွမ်းၵၼ်ၶႃႈ။ ၶေႃႈထီႉၼိုင်ႈ ဢီႈသင်ၵေႃႈ ၶေႃႈထီႉၼိုင်ႈ ၶႂၢမ်းၶိတ်ႉသိူင်ႇလူပ်း ၵႆႉဝူၼ်ႉလွင်ႈဢမ်ႇလီ ၵႆႉဝူၼ်ႉတီႈဝႃႈႁဝ်းဢမ်ႇႁဵတ်းလႆႈ ဢမ်ႇပဵၼ်လႆႈ ဢမ်ႇၼၼ်ႉဢမ်ႇၼႆႉ ၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ဢၼ်ၼၼ်ႉၵေႃႈ ယႃႇပေဝူၼ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဝၼ်းထီႉ 1 ဝၼ်းထီႉ 2 ဝၼ်းထီႉ 3 ဝၼ်းထီႉ 4 ဝၼ်းထီႉ 5 မႃး ႁဝ်းၵေႃႈလၢတ်ႈလွင်ႈၵၢမ်ႇလီ လၢတ်ႈလွင်ႈဝူၼ်ႉလွင်ႈလီ ႁဵတ်းလွင်ႈလီ လၢတ်ႈလွင်ႈလီယူႇယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ၼႂ်းဝၼ်းထီႉ 6 ၼႆႉ ယွၼ်ႉပိူဝ်ႈသင်ၼႆၶႃႈၼၼ်ႉၶႃႈၼႃႇၼေႃႈ။ သၢမ်ႁူဝ်ၶေႃႈ တီႈႁဵတ်းႁႂ်ႈၸၢတ်ႈပၢၼ်ႁဝ်းဢမ်ႇလီၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ၶေႃႈထီႉၼိုင်ႈ ၶႂၢမ်းၶိတ်ႉသိူင်ႇလူပ်း၊ ၶေႃႈထီႉသွင် ၽၢမ်ႇပူၼ်ႇ၊ ၶေႃႈထီႉသၢမ် ငုတ်ႇငိတ်ႇ ၶီႈမူဝ်းႁူဝ်။ ဢေႃႈၶႃႈ ၶေႃႈထီႉၼိုင်ႈၵေႃႈ တၢတ်ႈလူပ်းလူပ်းၼၼ်ႉၼႃႇၼေႃႈ။ ဢေႃႈၶႃႈ ၶေႃႈထီႉသွင်ၵေႃႈ ၶီႈပွင်ႉ ၶီႈလႃႇ ၶီႈပူၼ်ႇ ၶီႈဝႃႈ ယၢင်ႇၼႆၼႃႇၼေႃႈ။ ယဝ်ႉၵေႃႈ ၶေႃႈထီႉသၢမ်ၵေႃႈ ၶီႈမူဝ်းႁူဝ်ငၢႆႈ ၶီႈငုတ်ႇငိတ်ႇ ၸႂ်ၵႆႉ ၶီႈၸႂ်လမ် ၸႂ်ဝီႈ ၶီႈ မီးတေႃးသ ယၢင်ႇဝႃႈ ၸိူဝ်းၼၼ်ႉၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၼႆႉၵေႃႈ ၶေႃႈမုၼ်းလီလီ သၢမ်ႁူဝ်ၶေႃႈ တႃႇၼႂ်း 21 ဝၼ်းၵေႃႈ ၸူပ်းၶလိပ်ႉၼႆႉ ၸူပ်းၶႃႈၼႆႉယဝ်ႉ။ ဢမ်ႇၸႂ်ႈၵႂႃႇၶလိပ်ႉ ဢမ်ႇၸႂ်ႈဝႃႈ ၸူပ်းၶလိပ်ႉၼႆႉၵူၺ်းၶႃႈ။ မၼ်း ၼႂ်းဝၼ်းထီႉ 3 ၼႂ်းဝၼ်းထီႉ 6 ၼႆႉ မၼ်းၸူပ်းယဝ်ႉၼႆၶႃႈၼေႃႈ။ ပေႃးၸိူင်ႉၼၼ် ၸွင်ႇႁဝ်းၵႆႉမႃးႁူပ်ႉထူပ်းၵၼ်ထႅင်ႈ ဝၼ်းထီႉ 7 ၼႆၶႃႈၼေႃႈ။ ဢေႃႈၶႃႈ သင်ဝႃႈ ၶေႃႈမုၼ်းဢၼ်တီႈၶႃႈယိင်းမႃးမႅင်ႇပၼ်ပၼ်ပီႈၼွင်ႉၶဝ် တီႈမႃးလၢတ်ႈၼႄပီႈၼွင်ႉၶဝ်ၼႆႉ မၼ်းမီးၽွၼ်းလီ မၼ်းမီးၽွၼ်းလီၼႆၵေႃႈ ယႃႇလိုမ်းတဵၵ်းသျႄးၵႂႃႇပၼ်ၼမ်ၼမ် ပၼ်ဢူၺ်းၵေႃႉႁဝ်းၶဝ်ထွမ်ႇၼႆၶႃႈၼေႃႈ။ ၼင်ႇႁိုဝ်တေလႆႈမႃးၶေႃႈမုၼ်းဢၼ်တီႈဝႃႈ ၶေႃႈမုၼ်းဢၼ်တီႈပီႈၼွင်ႉၶဝ်ႁူႉလီလိူဝ်သေၶႃႈယိင်းၵေႃႈ ၶဝ်ဢၢတ်ႇၸႃႇတေမႃး ၸွႆႈသပ်းလႅင်းပၼ်ၶိုၼ်းၶႃႈယိင်း ၶွမ်းမႅၼ်ႉဝႆႉပၼ်တႂ်ႈၶလိပ်ႉၼႆႉၼႆၼၼ်ႉၶႃႈၼႃႇၼေႃႈ။ ၼင်ႇႁိုဝ်ၶႃႈယိင်းၵေႃႈ တေၶိုၼ်းဝူၼ်ႉမႄးသေယဝ်ႉၵေႃႈ တေၶိုၼ်းလဵပ်ႈႁဵၼ်းၼမ်ၼမ်လိူဝ်သေၼႆႉသေယဝ်ႉၵေႃႈ တေဢဝ်မႃးတၢင်ႇပၼ်ပီႈၼွင်ႉႁဝ်းၶဝ် ၼႂ်းၶေႃႈမုၼ်း ႁႂ်ႈမၼ်းပေႃးလီလိူဝ်သေပိူၼ်ႈ 100% ၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေယွၼ်းလူင်းၶလိပ်ႉၵၼ်ၼႆၵွၼ်ႇၼႆၶႃႈၼေႃႈ။ ၵွၼ်ႇတီႈတေလူင်းၶလိပ်ႉၵေႃႈ ၶႃႈယိင်းၵေႃႈလၢတ်ႈ ဢူၺ်းၵေႃႉၶဝ်ၵူႈၶလိပ်ႉယူႇယဝ်ႉဝႃႈ ၶႃႈယိင်းပဵၼ်ၵူၼ်း ၶၢႆၶွင်ၼိူဝ်ဢွၼ်ႇလၢႆးၼႆၶႃႈၼေႃႈ၊ ၶၢႆၶူဝ်းတႆး ၶၢႆဢႃႁၢၼ်သိူမ်ၼႆၶႃႈၼေႃႈ။ ဢေႃႈၶႃႈ ၶၢႆဢႃႁၢၼ်သိူမ် လုမ်းလႃးပၢႆးယူႇလီၼႆၶႃႈၼေႃႈ။ သင်ဝႃႈပီႈၼွင်ႉၶဝ်လႆႈၸႂ်လုမ်းလႃးပၢႆးယူႇလီ ၼႂ်းလွင်ႈလႂ်ၼႆ ထၢမ်ၶေႃႈမုၼ်းမႃး ၼႂ်းၶေႃႈၵႂၢမ်းတီႈၶႃႈယိင်းလႆႈယူႇ၊ ၶႃႈယိင်းယိၼ်းလီတွပ်ႇပၼ်ပီႈၼွင်ႉၶဝ်ၼႆၶႃႈၼေႃႈ။ သင်ဝႃႈပီႈၼွင်ႉၶဝ်လႆႈၸႂ် ၶႂ်ႈၼုင်ႈၶူဝ်းတႆးႁၢင်ႈလီလီၼႆၵေႃႈ တၵ်ႉထၢမ်မႃးၼႂ်းၶေႃႈၵႂၢမ်းလႆႈယူႇၼႆၶႃႈၼေႃႈ။ ၶႃႈယိင်းယိၼ်းလီတွပ်ႇပၼ်ပီႈၼွင်ႉၶဝ် လႄႈ ယိၼ်းလီႁပ်ႉတွၼ်ႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းပီႈၼွင်ႉၶဝ် တီႈထွမ်ႇၵၼ်ၶဝ်ႈမႃး ႁၼ်တေႃႇပေႃးထိုင် 6 ဝၼ်းမိူဝ်ႈၼႆႉယဝ်ႉသေယဝ်ႉလႄႈ ပၼ်ႁႅင်းၶႃႈယိင်းမႃးယူႇၵူႈၶလိပ်ႉၼႆၶႃႈၼေႃႈ။ တင်းၵေႃႉတီႈၵူတ်းသျႄးၵေႃႈယဝ်ႉ ဢမ်ႇၵူတ်းသျႄးၵေႃႈယဝ်ႉ တင်းၵေႃႉတူၺ်းလႄႈၵေႃႈယဝ်ႉ ဢမ်ႇတူၺ်းၵေႃႈယဝ်ႉ ၶႃႈယိင်းၵေႃႈ ယိၼ်းၸူမ်းယႂ်ႇယႂ်ႇၼမ်ၼမ်ၵူႈၵေႃႉၼႆၶႃႈၼေႃႈ။ ၶႃႈယိင်းယုမ်ႇယမ်ဝႃႈ ပီႈၼွင်ႉၶဝ် တိုၼ်းပၼ်ႁႅင်းၸႂ်ၶႃႈယူႇၼႆၶႃႈၼေႃႈ။ ၼင်ႇႁိုဝ်ၶႃႈယိင်းတေလႆႈမီးႁႅင်းၸႂ်ၼမ်ၼမ်လိူဝ်သေၼႆႉၼၼ်ႉၵေႃႈ ယႃႇလိုမ်းၶႃႈၼႃႈ တဵၵ်းသျႄးလႄႈတင်း တဵၵ်းတိတ်းတၢမ်းပၼ်ဝႆႉပၼ်ၼႆၶႃႈၼေႃႈ။ ၼင်ႇႁိုဝ်ၶႃႈယိင်းလူင်းၶလိပ်ႉမိူဝ်ႈလႂ်ၵေႃႈ ပီႈၼွင်ႉၶဝ်တေလႆႈႁၼ်ပဵၼ်ၵေႃႉဢွၼ်တၢင်းသုတ်းၼႆၶႃႈၼေႃႈ။ ဢေႃႈၶႃႈ ပေႃးၸိူင်ႉၼၼ်ၵေႃႈ ယွၼ်းမွၼ်းမွၼ်း ပၢႆႉပၢႆးၶႃႈၼႆၶႃႈၼေႃႈ။ မႂ်ႇသုင်ထႅင်ႈၵမ်းၶႃႈ။